သုင်ၶႃႈ မႂ်ႇသုင် မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တႆးၵေႃႉၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။ ၵႂၢမ်းလွၼ်ႉမွၼ်း ၵႂၢမ်းႁႃႈၶေႃႈ၊ လွၼ်ႉမွၼ်း ၵႂၢမ်းႁႃႈၶေႃႈ ပေႃးၽႂ်ႁူႉလႄႈႁဵတ်းၸွမ်း တေမီးတၢင်းၵျေႃႇၸႂ်သိူဝ်းၸႂ်။ ၶေႃႈထီႉၼိုင်ႈ လွင်ႈမဵၼ်လႄႈလွင်ႈႁွမ်။ ၵူၼ်းႁဝ်းလႄႇႁႃသေၵေႃႈ ၶႂ်ႈယူႇၸမ်။ ၵူၼ်းမၢင်ၵေႃႉ ၵျိူၵ်ႈယူႇၸမ်လွင်ႈမဵၼ်၊ မဵၼ်တူႇ မဵၼ်ၼဝ်ႈ မဵၼ်ၵူမ်ႇ မဵၼ်ဢုင်။ ၵူၼ်းမၢင်ၵေႃႉ ၵျိူၵ်ႈယူႇၸွမ်းၸိူင်ႉၼၼ်။ ၵွပ်ႈပိူဝ်ႈဝႃႈ ၶဝ်ယၢမ်ႈယဝ်ႉ ၶဝ်ယၢမ်ႈယူႇၸွမ်းလွင်ႈတူႇ လွင်ႈၼဝ်ႈ လွင်ႈမဵၼ် လႄႈ လွင်ႈတူႇ လွင်ႈၼဝ်ႈ လွင်ႈမဵၼ်ၸိူဝ်းၼၼ်ႉ ၶဝ်မိုတ်ႈဢၢႆမၼ်းၵႂႃႇသေ ဢမ်ႇႁူႉဝႃႈမၼ်းမဵၼ်ယဝ်ႉ။ ၵူၼ်းမၢင်ၵေႃႉ ၵျွၵ်းလူင်းယူႇၼႂ်းၵူမ်ႇၼႂ်းဢုင် ၵူဝ်ၵူမ်ႇၵူဝ်ဢုင် ၸွမ်းတူဝ်ၸွမ်းၶိင်းၵေႃႈၵူဝ် ဢၢႆမဵၼ်ၵေႃႈၸပ်းဝႆႉယူႇ။ ၵူၺ်းၵႃႈ ၶဝ်ၵေႃႈမိုတ်ႈယူႇၼႂ်းၵူမ်ႇၼႂ်းဢုင်လႄႈ ၶဝ်ၵေႃႈဢမ်ႇႁူႉဝႃႈမဵၼ်။ ပေႃးၵူၼ်းတၢင်ႇတီႈသီႇလႅၼ်မႃးႁၼ်ၸိုင်ဝႃႈ ႁဵတ်းသင်ၸဝ်ႈယူႇၸွမ်းဢၢႆမဵၼ်လႆႈလႃႇ။ မိူဝ်ႈတႆးၵေႃႉတၢင်ႇၵေႃႉထၢမ်ၸိူင်ႉၼၼ် ၶဝ်တွပ်ႇဝႃႈ ၶႃႈယူႇလႄႈမိုတ်ႈၵႂႃႇယဝ်ႉ ဢမ်ႇႁူႉဝႃႈမဵၼ်။ ၵွပ်ႈပိူဝ်ႈၶႃႈယူႇၸွမ်းမဵၼ်မဵၼ်ၼႆႉမႃးႁိုင်ယဝ်ႉ လၢတ်ႈၸိူင်ႉၼၼ်။ ၵူၺ်းၵႃႈ ၵူၼ်းမၢင်ၵေႃႉသမ်ႉ ၵျိူၵ်ႈႁႃဢၼ်ႁွမ်ဢၼ်ႁူၺ်း လွမ်တူၺ်းသူၼ်မွၵ်ႇႁၢင်ႈလီ မီးမွၵ်ႇၼမ် ဢၼ်မီးမွၵ်ႇလၢႆသီသေယူႇၸွမ်း။ ပိူၼ်ႈသမ်ႉထၢမ်ဝႃႈ ႁဵတ်းသင်လႄႈၵျိူၵ်ႈဢၢႆမွၵ်ႇႁွမ်။ ၵူၼ်းၵေႃႉၼၼ်ႉတွပ်ႇဝႃႈ ယူႇၼႂ်းသူၼ်မွၵ်ႇ တူၺ်းၵႂႃႇတၢင်းလႂ်ၵေႃႈႁၢင်ႈလီ ဢၢႆမွၵ်ႇၵေႃႈႁွမ်ၶဝ်ႈႁူၶူႈလင်။ ယူႇၵႂႃႇႁိုင်ၵႂႃႇ ၶႃႈၵေႃႈမိုတ်ႈဢၢႆမွၵ်ႇ။ ပေႃးၶႃႈလႆႈယိၼ်းဢၢႆသႅဝ်ႁွမ်မွၵ်ႇၼႆႉ တူဝ်ၵျေႃႇၸႂ်ၵျေႃႇၸွမ်းၵမ်းလဵဝ်။ မိူဝ်ႈလဵဝ် ၶူဝ်းၶႃႈၼႆႉ ၼုၵ်းဢၢႆမွၵ်ႇႁွမ်ဝႆႉလႄႈ ၶႃႈၵႂႃႇတၢင်းလႂ်ယူႇတီႈလႂ်ၵေႃႈ ဢၢႆမွၵ်ႇႁွမ် ၸွမ်းၸပ်းဝႆႉၶႃႈတႃႇသေႇ။ ၶေႃႈၵႂၢမ်းသွင်ၶေႃႈၼႆႉၵေႃႈ လၢတ်ႈပုင်ႇတႅၵ်ႈၼႄဝႃႈ ဢၼ်ယူႇၸွမ်းမဵၼ်မဵၼ် မဵၼ်တူႇမဵၼ်ၼဝ်ႈ ဢၼ်ဝႃႈၼၼ်ႉ မၼ်းပွင်ႇဝႃႈ ပၼ်ႁႃဢၼ်ၵဝ်ႇ ပျႅတ်ႉသၼႃႇဢၼ်ၵဝ်ႇ သုတ်းတီႈမၼ်းပူၼ်ႉၵႂႃႇယဝ်ႉ ပီယၢဝ်းၶၢဝ်းႁိုင် ႁူႉယူႇဝႃႈ ဢမ်ႇမႃးၶိုၼ်းပဵၼ်လႆႈယဝ်ႉ၊ ႁူႉယူႇဝႃႈ မၼ်းပဵၼ်မႃးၶိုၼ်းဢမ်ႇလႆႈယဝ်ႉ။ ၵူၺ်းၵႃႈ လွင်ႈဢၼ်ပူၼ်ႉၵႂႃႇတၢင်းလင်ၸိူဝ်းၼၼ်ႉ မၢင်ၵေႃႉၼင်ႈငဝ်ယူႇၸုၼ်းၸုၼ်း ဢမ်ႇၸိုၼ်ႈဢမ်ႇသိူဝ်း ဢမ်ႇပၢင်ႇဢမ်ႇလႅတ်း ငဝ်ၸွမ်းပၼ်ႁႃဢၼ်ပူၼ်ႉၵႂႃႇ မိူၼ်ၼင်ႇလႆႈၽၢတ်ႇၵေႃႉႁၵ်ႉလႂ် လႆႈသုမ်းလွင်ႈဢၼ်ႁၵ်ႉလႂ်ၸိူဝ်းၼၼ်ႉ။ ပေႃးပိူၼ်ႈထၢမ်ဝႃႈ ႁဵတ်းသင်လႄႈ ငဝ်ၸုၼ်းၸုၼ်းယူႇလႃႇ၊ ၶဝ်ၶိုၼ်းတွပ်ႇဝႃႈ ၵွပ်ႈပိူဝ်ႈၶႃႈဝူၼ်ႉၶိုၼ်းမိူဝ်ႈပူၼ်ႉမႃး မိူဝ်ႈၵွၼ်ႇဝၼ်းလင်ၸိူဝ်းၼၼ်ႉ ၶႃႈၸိုင်သိူဝ်းလၢႆၶိုၼ်းဝၼ်းလႂ်ဝၼ်းၼၼ်ႉ၊ ဝူၼ်ႉမိူဝ်ႈလႂ်မႂ်ႇမိူဝ်ႈၼၼ်ႉ ၶႃႈၵေႃႈယိၼ်းသိူဝ်းလၢႆ လွင်ႈဢၼ်ပူၼ်ႉမႃးဢေႃႈ။ ၶႂ်ႈပွင်ႇဝႃႈၸိူင်ႉၼႆၶႃႈ လွင်ႈမဵၼ် ၵူၼ်းႁဝ်းၶႃႈၼႆႉ မၼ်းပူၼ်ႉၵႂႃႇယဝ်ႉ ဢဝ်ၶိုၼ်းဢမ်ႇလႆႈ။ လွင်ႈတၢင်းလင်ၸိူဝ်းၼၼ်ႉ ယႃႇပေဝူၼ်ႉၶိုၼ်း ၵွပ်ႈပိူဝ်ႈဝႃႈ မၼ်းပူၼ်ႉၵႂႃႇယဝ်ႉ။ မိူၼ်ၵွၵ်းၵႅဝ်ႈတႅၵ်ႇယဝ်ႉ ၵပ်းၶိုၼ်းဢမ်ႇလႆႈ၊ မိူၼ်မၢၵ်ႇႁိၼ်ႁၵ်းၵေႃႈ ၵပ်းဢမ်ႇလႆႈ။ ၵူၼ်းႁဝ်းၶႃႈ လူဝ်ႇသိုပ်ႇပႆတၢင်းၼႃႈၵႂႃႇၶၢဝ်းယၢဝ်း မုင်ႈတူၺ်း တႃႁဝ်းတူၺ်းၼိူဝ်ၽႃႉ၊ တိၼ်ႁဝ်းတမ်းၼိူဝ်လိၼ်၊ တၢင်းဝူၼ်ႉႁဝ်းမုင်ႈႁၼ်ၵႆၵႆ တူၺ်းသုင်သုင် ပုၼ်ႈတႃႇဢႃႇယုၸၢတ်ႈပၢၼ်ႁဝ်းၶႃႈ တေယိုၼ်းယၢဝ်းၵႂႃႇၼၼ်ႉ လူဝ်ႇႁႃႁွမ်တၢင်းႁူႉ ႁႃပိင်ႇၺႃႇ ဢၼ်ၼၼ်ႉပွင်ႇဝႃႈ ၶဝ်ႈယူႇၼႂ်းသူၼ်မွၵ်ႇႁွမ်ၼႆၶႃႈဢေႃႈ။ ၼႆႉပဵၼ်ၶေႃႈထီႉၼိုင်ႈၶႃႈၼေႃႈ။ လွၼ်ႉမွၼ်းၵႂၢမ်း ပဵၼ်ၵႂၢမ်းၵူၼ်းတၢင်ႇၶိူဝ်းၶႃႈ ၵေႃႈဢဝ်မႃးပိၼ်ႇပဵၼ်ၵႂၢမ်းတႆး။ ၶေႃႈထီႉသွင် ႁဵတ်းဢမ်ႇဢွင်ႇ ယႃႇပေယွမ်းၵၢၼ်ႉ။ မိူဝ်ႈၼႆႉႁဵတ်းဢမ်ႇဢွင်ႇ မိူဝ်ႈၽုၵ်ႈႁဵတ်းထႅင်ႈ။ ဢၼ်ပူၼ်ႉမႃးႁဵတ်းဢမ်ႇပဵၼ် မိူဝ်းၼႃႈမႃးတေႁဵတ်းပဵၼ်ယူႇ။ မိူဝ်ႈၵႃႈပူၼ်ႉမႃးၼႆႉ မီးၵူၼ်းႁဵတ်းလွတ်ႇၾႆး၊ ၵူၼ်းႁဵတ်းလွတ်ႇၾႆးၼႆႉ မိူဝ်ႈမၼ်းပႆႇဢွင်ႇၼၼ်ႉ မၼ်းႁဵတ်းသေလႄႈလႅဝ်ၵႂႃႇ ပွၵ်ႈပွင်းမၼ်း 900 ပွၵ်ႈ။ မၼ်းႁဵတ်းယဝ်ႉလႅဝ် မၼ်းႁဵတ်းယဝ်ႉလႅဝ် ၵူၺ်းၵႃႈ တႆးၵေႃႉမၼ်းဝႃႈ မၼ်းဢမ်ႇပဵၼ်လႆႈယဝ်ႉယူဝ်ႉ သမ်ႉႁဵတ်းယူႇတိၵ်းတိၵ်းလႃႈ။ မၼ်းသမ်ႉဝႃႈ တိုၼ်းတေလႆႈပဵၼ် မၼ်းတိုၼ်းပဵၼ်လႆႈယူႇ။ မၼ်းဝူၼ်ႉဝႃႈ တိုၼ်းပဵၼ်လႆႈ မၼ်းဢၢၼ်းႁဵတ်းႁႂ်ႈပဵၼ်လႆႈ မၼ်းၵေႃႈႁဵတ်းတိၵ်းတိၵ်း ႁဵတ်းယဝ်ႉၵွႆၵေႃႈပႅတ်ႈ ႁဵတ်းဢၼ်မႂ်ႇထႅင်ႈ ၵွႆထႅင်ႈၵေႃႈပႅတ်ႈထႅင်ႈ ႁဵတ်းဢၼ်မႂ်ႇထႅင်ႈ ၵွႆထႅင်ႈၵေႃႈပႅတ်ႈထႅင်ႈ မၼ်းႁဵတ်းထိုင် 1000 ပွၵ်ႈ မၼ်းၸင်ႇၵွႆႈပဵၼ်မႃး လွတ်ႇၾႆးဢၼ်ႁဝ်းၶႃႈၸႂ်ႉ ၾႆးၽၢၼ်ႇတီးဝႃႈ ၾႆးမၢၼ်ႇၶျွင်းဝႃႈ ၸိူဝ်းၼႆႉ ၾႆးလႅင်းလႅင်းၼႆႉ မိူဝ်ႈၵေႃႉဢွၼ်တၢင်းႁဵတ်း ႁဵတ်း 999 ပွၵ်ႈ ၵွႆၵူႈၵမ်း။ ၵူၺ်းၵႃႈ ၵူၼ်းဢၼ်ႁဵတ်းၼၼ်ႉ ၼႂ်းၸႂ်မၼ်းဝူၼ်ႉဝႃႈ တိုၼ်းတေႁဵတ်းလႆႈၼႆလႄႈ မၼ်းႁဵတ်းတိၵ်းတိၵ်း ၸင်ႇၵွႆႈပဵၼ်မႃး ၽၢၼ်ႇတီးၽၢၼ်ႇၶျွင်း လွတ်ႇၾႆး ဢၼ်ႁဝ်းၶႃႈၸႂ်ႉယူႇဝၼ်းမိူဝ်ႈၼႆႉယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ် ႁဵတ်းၵၢၼ်သင်ၵေႃႈယဝ်ႉ ယႃႇပေယွမ်းၵၢၼ်ႉ ယႃႇပေယွမ်းထွႆ ယႃႇပေယွမ်းပေႃး ႁဵတ်းမႂ်ႇထႅင်ႈ မၼ်းတိုၼ်းတေလႆႈ၊ ႁဵတ်းမႂ်ႇတိၵ်းတိၵ်း မၼ်းတိုၼ်းတေပဵၼ်၊ သိုပ်ႇႁဵတ်းတိၵ်းတိၵ်း မၼ်းတိုၼ်းတေဢွင်ႇ။ ၵၢၼ်သင်ၵေႃႈယဝ်ႉ ပေႃးႁဝ်းဢမ်ႇၶျႃးပႅတ်ႈ ပေႃးႁဝ်းဢမ်ႇၵိုတ်းပႅတ်ႈ ပေႃးႁဝ်းဢမ်ႇယွမ်းၵၢၼ်ႉ ႁူႉတိုၼ်းႁဵတ်းလႆႈၵူႈမဵဝ်းယဝ်ႉ။ ၵူၼ်းႁဝ်းၼႆႉ ယႃႇပေၸႂ်တူၵ်း မိူၼ်ၼင်ႇၵူၼ်းလူမ်ႉၼၼ်ႉယဝ်ႉ။ လူမ်ႉၵေႃႈလုၵ်ႉလႆႈၶိုၼ်းယူႇ၊ လူမ်ႉယဝ်ႉၶိုၼ်းလုၵ်ႉလႅၼ်ႈလႆႈယူႇ။ မၼ်းယူႇတီႈႁႅင်းၸႂ်ႁဝ်း လူဝ်ႇၶိုၼ်းလုၵ်ႉႁႂ်ႈလႆႈၼၼ်ႉၵူၺ်း။ သင်ဝႃႈလူမ်ႉသေယဝ်ႉဢမ်ႇလုၵ်ႉ ပေႃးၼႆၵေႃႈ တေၼွၼ်းယူႇၵိုၵ်းဝႆႉတီႈလိၼ်ၼၼ်ႉ ပဵၼ်ၼၼ်ၵူၺ်း။ ၵွပ်ႈပိူဝ်ႈၸိူင်ႉၼၼ် ပေႃးလူမ်ႉၵေႃႈၶိုၼ်းလုၵ်ႉ မိူၼ်ၼင်ႇလုၵ်ႈဢွၼ်ႇၽိုၵ်းပႆ ပေႃးႁိုင်မႃးတေလႅၼ်ႈလႅတ်းလႆႈ။ ၵူၼ်းႁဝ်းႁဵတ်းၵၢၼ်သင်ၵေႃႈယဝ်ႉ မိူဝ်ႈတႄႇမၼ်းဢမ်ႇၶႅမ်ႉ ႁဵတ်းတိၵ်းတိၵ်းမၼ်းၵေႃႈတေၶႅမ်ႉ၊ မိူဝ်ႈတႄႇမၼ်းဢမ်ႇမေႃ ႁဵတ်းၵႂႃႇႁဵတ်းၵႂႃႇ ႁိုင်မႃးၵေႃႈတေမေႃ။ လွင်ႈႁဵတ်းတၢင်းသၢင်ႈ မဵဝ်းလႂ်ၵေႃႈယဝ်ႉ ပေႃးတေလၢတ်ႈဝႃႈ ပေႃးၵဝ်တဵမ်ထူၼ်ႈယဝ်ႉ ၸင်ႇၵွႆႈႁဵတ်း ၼႆတႄႉ မၼ်းတိုၼ်းဢမ်ႇမီးဝၼ်းလႆႈႁဵတ်း။ ၵၢၼ်ငၢၼ်းသင်ၵေႃႈယဝ်ႉ မၼ်းတိုၼ်းဢမ်ႇမီးလွင်ႈတဵမ်ထူၼ်ႈသေမဵဝ်း။ ၵွပ်ႈႁဵတ်းမႃးလႄႈ မၼ်းတေပဵၼ်မႃးၵူၺ်း၊ ၵွပ်ႈပိူဝ်ႈမီးၵူၼ်းတႄႇမၼ်းလႄႈ ၸင်ႇၵွႆႈပဵၼ်မႃးၵူၺ်း။ ပေႃးမီးယၢင်ႈထီႉၼိုင်ႈ ၵေႃႈယၢင်ႈထီႉသွင် ယၢင်ႈထီႉသၢမ် ႁဵတ်းၼႆ ယၢင်ႈၶိုၼ်ႈၵႂႃႇ မိူၼ်ၼင်ႇၵူၼ်းပႆတၢင်း ပႆၶိုၼ်ႈၼိူဝ်ၸိၵ်းလွႆ ႁွတ်ႈၼိူဝ်ၸိၵ်းလွႆသုင်လိူဝ်ပိူၼ်ႈ။ ၵူၼ်းဢၼ်ႁွတ်ႈၵႂႃႇၼိူဝ်ၸိၵ်းလွႆၼၼ်ႉ လွႆသုင်လုၵ်ႈၼၼ်ႉၵေႃႈ မီးတႂ်ႈၽႃႇတိၼ်မၼ်းၵူၺ်း။ ၵူၼ်းၵေႃႉဢၼ်ႁွတ်ႈၵႂႃႇၼိူဝ်ၸိၵ်းလွႆသုင်လိူဝ်ပိူၼ်ႈ မုင်ႈလူင်းမႃး လႆႈႁၼ်ၵႂၢင်ႈႁၼ်ၵႆ မိူၼ်ၼင်ႇၵူၼ်းၶိုၼ်ႈလွႆသုင်လိူဝ်ပိူၼ်ႈ လွႆလဵင်းမိူင်းယႆၼႃႇ ၶိုၼ်ႈႁွတ်ႈၸိၵ်းလွႆဢႃႉ မုင်ႈတူၺ်း မီးတၢင်းၵျေႃႇၸႂ်သိူဝ်းၸႂ် မုင်ႈၵႂႃႇတၢင်းလႂ်ၵေႃႈ သႃႇယႃႇ မုင်ႈႁၼ်ၵႆ။ ၵူၺ်းၵႃႈ ၵူၼ်းဢၼ်ဢမ်ႇယွမ်းၶိုၼ်ႈလွႆၼၼ်ႉတႄႉ ယူႇတီႈတိၼ်လွႆသေ ႁႅၼ်တူၺ်းၸိၵ်းလွႆ ဢမ်ႇမီးဝၼ်း လွႆတေယူႇတႂ်ႈၽႃႇတိၼ်မၼ်းလႆႈ။ ၶေႃႈထီႉသွင်။ ၶေႃႈထီႉသၢမ်ၶႃႈ ယုမ်ႉ။ ပေႃးႁဝ်းယုမ်ႉတေႃႇပိူၼ်ႈလႆႈ ႁဝ်းၵေႃႈလူဝ်ႇယုမ်ႉတေႃႇတူဝ်ႁဝ်းလႆႈ။ ပေႃးႁဝ်းယုမ်ႉတေႃႇပိူၼ်ႈ တေလႆႈပဵၼ်ၵေႃႉႁၵ်ႉၵၼ် တေလႆႈပဵၼ်တႆးၵေႃႉၵၼ် တေလႆႈၵႃႉၶၢႆလီ တေလႆႈၵၢၼ်ငၢၼ်းလီၶိုၼ်ႈမႃး 13 သႅၼ်ပိူင် ၵူႈလွင်ႈၵူႈမဵဝ်း။ ပေႃးႁဝ်းယုမ်ႉတေႃႇၶဝ် ၵၢၼ်ငၢၼ်းႁဝ်းၵေႃႈတေငၢႆႈ၊ လွင်ႈမိုတ်ႈလွင်ႈၸမ်ၸႂ်ၵၼ်ၵေႃႈတေမီးမႃး။ လွင်ႈယုမ်ႉၼႆႉ ၵႃႈၶၼ်ယႂ်ႇၼႃႇ။ ၵူၺ်းၵႃႈ မိူဝ်ႈႁဝ်းယုမ်ႉတေႃႇပိူၼ်ႈလႆႈ ၵွပ်ႈသင်လႄႈ ဢမ်ႇယုမ်ႉတေႃႇတူဝ်ၸဝ်ႈၵဝ်ႇလႆႈလႃႇ။ ၵွပ်ႈၼၼ် ၶႂ်ႈတိုၵ်းသူၼ်းဝႃႈ ႁႂ်ႈယုမ်ႉတေႃႇတူဝ်ၸဝ်ႈၵဝ်ႇလႄႈ။ သင်ဝႃႈတူဝ်ၸဝ်ႈၵဝ်ႇ မီးပၼ်ႁႃၶဝ်ႈမႃးၼႂ်းၸၢတ်ႈပၢၼ် ပေႃးၺႃးလွင်ႈယၢပ်ႇၽိုတ်ႇမဵဝ်းလႂ်ၵေႃႈယဝ်ႉ လွင်ႈတုၵ်ႉၶသင်ၵေႃႈလီ ႁႂ်ႈလၢတ်ႈဝႃႈ ၵႃႈၼႆႉဢွၼ်ႇၵူၺ်း ဢမ်ႇၶီၸႂ်သင်လူး။ ႁႂ်ႈတူၺ်းမၢၼ်ႇလုၵ်ႈယႂ်ႇယႂ်ႇ ႁႂ်ႈဢဝ်ၸမ်လုၵ်ႈယႂ်ႇယႂ်ႇ မႃးတမ်းဝႆႉတၢင်းၼႃႈႁႂ်ႈ ယုမ်ႉႁႂ်ႈလၢတ်ႈဝႃႈ ပၼ်ႁႃၵၼ်လႆႈၵူၺ်း ဢမ်ႇၶႂ်ႈလၢတ်ႈသင်တေႃႇ လႄႈၵေႃႈ ယုမ်ႉတေႃႇတူဝ်ႁဝ်းၶိုၼ်း ယုမ်ႉတေႃႇ ၶိုၼ်းယုမ်ႉတူဝ်ႁဝ်းၶိုၼ်း ယုမ်ႉပၼ်တူဝ်ႁဝ်းၶိုၼ်းၼႃႇ။ ၼႃႈႁဝ်းၵေႃႈ ဢဝ်ဝၢႆႇၸူးမၢၼ်ႇၸမ်ႈ ႁႂ်ႈႁဝ်းၶိုၼ်းယုမ်ႉတေႃႇတူဝ်ႁဝ်း ႁဝ်းၶိုၼ်းလႆႈပၼ်ႁႅင်းၸႂ်ႁဝ်း။ ပၼ်ႁႃၵၼ်လႆႈၵူၺ်း ဢမ်ႇၶႂ်ႈလၢတ်ႈသင်တေႃႇ။ ပၼ်ႁႃမီးမႃး ပိင်ႇၺႃႇၵေႃႈမီးဢၼ်ၵႄႈမၼ်း။ ပေႃးမီးပၼ်ႁႃ ပိင်ႇၺႃႇၵေႃႈမႃးၵႄႈပၼ်ၵူၺ်း။ ပၼ်ႁႃသင်ၵေႃႈယဝ်ႉ ပၼ်ႁႃဢၼ်ဝႃႈၼၼ်ႉ မၼ်းၵိုၵ်းၵူၼ်းႁဝ်း။ ပၼ်ႁႃလဵၵ်ႉ ပၼ်ႁႃယႂ်ႇ ပၼ်ႁႃလွင်ႈတူဝ်ၵဝ်ႇ ပၼ်ႁႃလွင်ႈပိူၼ်ႈ ပၼ်ႁႃလွင်ႈၵိတ်ႇၶွင်ႈတၢင်းႁၵ်ႉ ပၼ်ႁႃလွင်ႈၵၢၼ်ငိုၼ်း ပၼ်ႁႃလွင်ႈၼႃႈႁိူၼ်း ပၼ်ႁႃလွင်ႈ ၵေႃႉၼိုင်ႈလႄႈၵေႃႉၼိုင်ႈ ၼႂ်းၵႄႈၵၢင် ဢမ်ႇယွမ်းတေႃႇၵၼ်လႆႈ ဢမ်ႇတူၺ်းၼႃႈၵၼ်လႆႈ ဢမ်ႇႁၵ်ႉၵၼ်လႆႈ ဢမ်ႇဢုပ်ႇၵၼ်လႆႈ ၵူႈလွင်ႈလွင်ႈ ပၼ်ႁႃၵူႈလွင်ႈလွင်ႈ မၼ်းၵေႃႈပဵၼ်သၽႃႇဝၶွင်မၼ်းၵူၺ်း။ ၵူၺ်းၵႃႈ ႁဝ်းၵေႃႈဝူၼ်ႉဝႃႈ ၵႃႈၼႆႉဢွၼ်ႇၵူၺ်း ဢမ်ႇၶႂ်ႈလၢတ်ႈသင်တေႃႇ။ ႁဝ်းၵေႃႈယုမ်ႉ မိူၼ်ႁဝ်းယုမ်ႉတေႃႇပိူၼ်ႈၼၼ်ႉ။ ပေႃးႁဝ်းယုမ်ႉတေႃႇပိူၼ်ႈလႆႈ ႁဝ်းၵေႃႈလူဝ်ႇယုမ်ႉတေႃႇတူဝ်ႁဝ်းလႆႈ ၶိုၼ်းယုမ်ႉပၼ်ႁႅင်းၸႂ်တူဝ်ၵဝ်ႇၶိုၼ်း။ လွင်ႈၵႃႉလွင်ႈၶၢႆၵေႃႈယဝ်ႉဝႃႈ သင်ဝႃႈႁဝ်းယုမ်ႉတေႃႇၵူၼ်းမႃးသိုဝ်ႉၶူဝ်းသိုဝ်ႉၶွင်ႁဝ်းၸိုင် ႁဝ်းၸၢင်ႈၵႃႉၶၢႆလီ လႄႈ ၵူၼ်းၵေႃႉၼၼ်ႉၵေႃႈ ၵႆႉမႃးသိုဝ်ႉႁဝ်းၵေႃႈပဵၼ်လႆႈ။ ၵွပ်ႈပိူဝ်ႈၸိူင်ႉၼၼ် လွင်ႈယုမ်ႉပဵၼ်လွင်ႈဢၼ်ၵႃႈၶၼ်ယႂ်ႇတႄႉတႄႉ။ ႁႂ်ႈယုမ်ႉ မိူဝ်ႈယုမ်ႉတေႃႇပိူၼ်ႈလႆႈ ၵေႃႈႁႂ်ႈယုမ်ႉတေႃႇတူဝ်ၵဝ်ႇၶိုၼ်းလႆႈၶႃႈၼေႃႈ။ မႃးထိုင်ၶေႃႈထီႉသီႇ မႃးထိုင်ၶေႃႈထီႉသီႇၶႃႈၼေႃႈ။ ၶေႃႈထီႉသီႇၼႆႉဝႃႈ ပေႃးႁဝ်းယူႇၸမ်မဵဝ်းလႂ် ႁဝ်းၵေႃႈတေပဵၼ်မဵဝ်းၼၼ်ႉ။ ၵူၼ်းတႆးၼႆႉ ပိူၼ်ႈဝႃႈ ယူႇၸမ်တမ်ႇငႃႇ ပဵၼ်တမ်ႇငႃႇ၊ ယူႇၸမ်မူးသိူဝ်း ပဵၼ်မူးသိူဝ်း၊ ယူႇၸမ်ၵူၼ်းမဝ်းလဝ်ႈ ယူႇၸမ်ၵူၼ်းၵိၼ်လဝ်ႈ ယူႇၸမ်ၵူၼ်းမၵ်ႉလဝ်ႈ ႁဝ်းၵေႃႈတေပဵၼ်ၵူၼ်းၵိၼ်လဝ်ႈ ႁဝ်းၵေႃႈတေပဵၼ်ၵူၼ်းမၵ်ႉလဝ်ႈ။ ယူႇၸမ်သင်ၵေႃႈတေပဵၼ်ၼၼ်ႉၼႃႇ။ ၵူၼ်းမၵ်ႉလဝ်ႈၼႆႉ ၶဝ်ဢမ်ႇႁူႉလူးဝႃႈ မၼ်းမဵၼ်ၼႃႇ။ ၵႂႃႇႁိမ်းၶဝ်ၼႆႉ ဢၢႆတူဝ်ၶဝ်ၼႆႉ ယၢၼ်မွၵ်ႈဝၢင်းၵေႃႈမဵၼ်ၼႃႇ။ ၵူၺ်းၵႃႈ ၶဝ်ဢမ်ႇႁူႉၶႃႈဝႃႈ ႁဝ်းၵႂႃႇၸမ်ၶဝ်ၼႆႉ ၸမ်ႁေဝႃႈၼႆ တိုၵ်ႉၵိုတ်းထႅင်ႈ 4 သွၵ်ႇၼႆႉ ႁဝ်းပေႃးယိၼ်းဢၢႆလဝ်ႈဢႃႈ။ ပေႃးၶဝ်ၵိၼ်ၵူႈဝၼ်း ၵိၼ်ၵူႈဝၼ်း ၵိၼ်ၵူႈဝၼ်းၼႆႉ ၼႂ်းလိူတ်ႈၶဝ်ၵေႃႈပဵၼ်လဝ်ႈ ၼႂ်းႁိူဝ်ႇၶဝ်ၵေႃႈပဵၼ်လဝ်ႈ ၼႂ်းဢၢႆတူဝ်ၶဝ်ၵေႃႈပဵၼ်လဝ်ႈ။ ၵွပ်ႈပိူဝ်ႈၸိူင်ႉၼၼ် ၶဝ်ဢမ်ႇယိၼ်းဢႃႈ ဝႃႈလဝ်ႈၼၼ်ႉမဵၼ်။ ၸင်ႇဝႃႈ ပေႃးယူႇၸမ်သင်ၵေႃႈ ပဵၼ်ၼၼ်ၶႃႈၼႃႈ။ ႁဝ်းတူၺ်းဢဝ်ၵူၼ်းၵိၼ်လဝ်ႈၼၼ်ႉ ၵူၼ်းၵိၼ်လဝ်ႈၵေႃႈလီယူႇလူး။ ၵူၼ်းၵိၼ်လဝ်ႈလီၸိူင်ႉႁိုဝ်ၼႆ မၼ်းလီဝႃႈ ႁဝ်းလႆႈႁၼ်ဝႃႈ ပေႃးၵိၼ်လဝ်ႈၼႆႉ ပဵၼ်ၸိူင်ႉႁိုဝ်ၼႆ ဢမ်ႇၸႂ်ႈ။ ၵူၼ်းၵိၼ်လဝ်ႈၼႆႉ ၶဝ်ၵိၼ်ၼႄႁဝ်းၼႃႇ။ ပေႃးၵိၼ်ယဝ်ႉၼႆႉ ဢၢႆတူဝ်ၵေႃႈမဵၼ် ဢၢႆသူပ်းၵေႃႈမဵၼ်။ ၸွင်ႇသူၸဝ်ႈယၢမ်ႈယူႇၸမ်တူၺ်းႁိုဝ် ၵူၼ်းဢၼ်မၵ်ႉလဝ်ႈၼႃႇယဝ်ႉ။ ပေႃးမိူင်းလႅင်းမႃး လူဝ်ႇလႆႈၵိၼ်ယဝ်ႉ၊ ပေႃးဢမ်ႇၵိၼ်ၼႆ မိုဝ်းသၼ်ႇယဝ်ႉၼႆ ယူႇၸမ်တူၺ်းလႄႈ။ ၵူၼ်းမၵ်ႉလဝ်ႈၼႃႇ ၵူၼ်းၸွႆးလဝ်ႈ ၵူၼ်းတိတ်းလဝ်ႈၼႃႇ ၼၼ်ႉၼႃႇ ၵူၼ်းမၵ်ႉလဝ်ႈၼႆႉ မၼ်းမႃးပျႃးၼႄႁဝ်းၶႃႈ။ ႁဝ်းၶႃႈဢဝ်ပဵၼ်သြႃႇ ႁဝ်းဢဝ်ပဵၼ်တွၼ်ႈသွၼ်ႁဝ်း၊ ပေႃးႁဝ်းၵိၼ် ႁဝ်းၵေႃႈတေပဵၼ်ၼၼ်ၶႃႈၼႃႇၼေႃႈ ၼႃႇ။ လႄႈၵူၼ်းတေႃႇၽၢႆႉၵေႃႈလီၼႃႇ၊ ၵူၼ်းၵိၼ်လဝ်ႈၵေႃႈလီ ဢၼ်ဝႃႈလီတီႈမၼ်းမဝ်းၼႄႁဝ်း မဵၼ်ၼႄႁဝ်းၼၼ်ႉ ႁဝ်းဢဝ်မႃးပဵၼ်တွၼ်ႈသွၼ်ႁဝ်း။ ၵူၼ်းတေႃႇၽၢႆႉၵေႃႈလီ လီၸိူင်ႉႁိုဝ်ၶႃႈ။ ၵူၼ်းတေႃႇၽၢႆႉလီၼႆႉ ၶႃႈတေလၢတ်ႈၼႄဝႃႈ ၽၢႆႉၼႆႉလီၵႃႈ ပေႃးၽၢႆႉၼႆႉ ပေႃးယိပ်းဝႆႉၼႂ်းမိုဝ်းၸိူင်ႉၼႆၼႆႉ ပဵၼ်ၽၢႆႉႁဝ်းၶႃႈ။ ႁဝ်းၶႂ်ႈပႅတ်ႈတူဝ်လႂ်ၵေႃႈ ႁဝ်းပႅတ်ႈ၊ ႁဝ်းၶႂ်ႈၵပ်းတူဝ်လႂ်ၵေႃႈ ႁဝ်းၵပ်း၊ မီးတီႈၸႂ်ႁဝ်းၼၼ်ႉၼႃႇ၊ မီးတီႈၸႂ်ႁဝ်း ပေႃးၵႂႃႇတေႃႇၽၢႆႉ။ ၵူၺ်းၵႃႈ ၽၢႆႉၼႆႉသမ်ႉပဵၼ်ၽၢႆႉႁဝ်း၊ ၽၢႆႉၼႆႉပဵၼ်ၽၢႆႉႁဝ်း၊ ႁဝ်းသမ်ႉၵေႃႈဢဝ်ငိုၼ်းႁဝ်းလဵၼ်ႈ၊ ႁဝ်းသမ်ႉ ပေႃးၵႂႃႇပၼ်တႆးၵေႃႉႁဝ်းယိပ်းလူး၊ ပေႃးႁဝ်းၵႂႃႇပၼ်တႆးၵေႃႉႁဝ်းယိပ်းၼႆ ႁဝ်းလႆႈၸွၼ်တူၺ်းၵၼ်ၼႃႇ။ တေပႅတ်ႈသင်ၵေႃႈ ႁဝ်းဢမ်ႇၸၢင်ႈလၢတ်ႈဢႃႈ ၵွပ်ႈပိူဝ်ႈမၼ်းယိပ်းႁဝ်းလူး။ တေၵပ်းသင်ၵေႃႈ ႁဝ်းဢမ်ႇၸၢင်ႈလၢတ်ႈဢႃႈ ၵွပ်ႈပိူဝ်ႈမၼ်းယိပ်း။ ငိုၼ်းၵေႃႈပဵၼ်ငိုၼ်းႁဝ်း၊ ၽၢႆႉၵေႃႈပဵၼ်ၽၢႆႉႁဝ်း၊ တႃၵေႃႈပဵၼ်တႃႁဝ်း။ ၵူၺ်းၵႃႈ တႃႇတေလိူၵ်ႈပႅတ်ႈၶႅပ်းလႂ် ဢၼ်ဝႃႈၼၼ်ႉ ပိူၼ်ႈသမ်ႉ တႆးၵေႃႉႁဝ်းသမ်ႉယိပ်းဝႆႉၼႂ်းမိုဝ်းမၼ်းၼႃႇ။ တေပႅတ်ႈဢၼ်လႂ် တေၸိူင်ႉၼႆ မၼ်းၸတ်းၵၢၼ်ၵေႃႉလဵဝ်ဢႃႈ။ ၼၼ်ႉၼႃႇ ၶႃႈတေလၢတ်ႈဝႃႈ လီၸိူင်ႉႁိုဝ်။ ၵမ်းၼႆႉ ဢဝ်ၶေႃႈလီမၼ်းမႃးလၢတ်ႈၼႄ။ ပေႃးဝႃႈ ပၼ်ႁႃႁဝ်းၼႆႉ တၢင်းလူဝ်ႇႁဝ်းၼႆႉၼႃႇ မဵဝ်းလႂ်ၵေႃႈလီ ႁဝ်းလူဝ်ႇႁဵတ်းသင်ၵေႃႈယဝ်ႉ ပေႃးႁဝ်းတေႁဵတ်းၼႆႉ ပေႃးႁဝ်းဢဝ်ပၼ်ႁႃႁဝ်း ပေႃးႁဝ်းဢဝ်တၢင်းလူဝ်ႇႁဝ်း ပေႃးႁဝ်းၵႂႃႇလၢတ်ႈၼႄပိူၼ်ႈ မိူၼ်ၼင်ႇႁဝ်းဢဝ်ၽၢႆႉၼႆႉ ပၼ်ပိူၼ်ႈယိပ်းၵမ်းလဵဝ်။ ပေႃးႁဝ်းၵႂႃႇလၢတ်ႈၼႄပိူၼ်ႈ ပေႃးပိူၼ်ႈဝႃႈ ယႃႇပေႁဵတ်းၼၼ် မၼ်းဢမ်ႇလီ၊ ယႃႇပေႁဵတ်းၼၼ် မၼ်းဢမ်ႇလီ၊ ၸႂ်ႁဝ်းၼႆႉ ၵႂႃႇပဵၼ်ၸႂ်ပိူၼ်ႈပႅတ်ႈဢႃႈ။ ဢမ်ႇၼၢတ်ႈႁဝ်းၼႆႉ ၵႂႃႇပဵၼ်ဢမ်ႇၼၢတ်ႈပိူၼ်ႈပႅတ်ႈဢႃႈ။ ဢၶႂၢင်ႉဢယေးႁဝ်းၼႆႉ ၵႂႃႇပဵၼ်ဢၶႂၢင်ႉဢယေးပိူၼ်ႈပႅတ်ႈဢႃႈ။ ပိူၼ်ႈတႅပ်းတတ်းပၼ်ၼႃႇ။ ႁဝ်းၵေႃႈဢမ်ႇၸၢင်ႈႁဵတ်းၵမ်းၼႆႉ။ တေဝႃႈဢမ်ႇထွမ်ႇၵႂၢမ်းမၼ်း ႁဝ်းသမ်ႉၵႂႃႇတိူင်ႇပၢင်ႇမၼ်း၊ ပေႃးထွမ်ႇၵႂၢမ်းမၼ်း ႁဝ်းသမ်ႉဢမ်ႇသပၢႆးၸႂ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ မိူၼ်ၽၢႆႉဢၼ်ႁဝ်းယိပ်းဝႆႉၼႂ်းမိုဝ်းႁဝ်းလီလီဢႃႈ။ ၽၢႆႉၼႆႉ သုတ်းတီႈၽၢႆႉႁဝ်းဢႃႈ ငိုၼ်းႁဝ်းဢႃႈ။ ပေႃးႁဝ်းပၼ်တႆးၵေႃႉႁဝ်းယိပ်းၼႆ တႆးၵေႃႉႁဝ်းလၢၵ်ႈပႅတ်ႈတူဝ်လႂ် ႁဝ်းဢမ်ႇၸၢင်ႈတၵ်ႉသဵင် မိူၼ်ၼၼ်လီလီဢႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ တူဝ်ႁဝ်း ပဵၼ်တူဝ်ႁဝ်း ႁဝ်းလူဝ်ႇဢဝ်တူဝ်ႁဝ်းဝႃႈၵေႃႉလဵဝ်ၵူၺ်း။ ပေႃးႁဝ်းၶႂ်ႈႁဵတ်းသင် ႁဝ်းလူဝ်ႇႁဵတ်းႁင်းၵူၺ်း ၼၼ်ႉၼႃႇ ပဵၼ်တူဝ်ႁဝ်း။ ပေႃးႁဝ်းဝူၼ်ႉဝႃႈ ဢၼ်လႂ်လီ ႁဝ်းၵေႃႈႁဵတ်းၵမ်းလဵဝ်လႄႈ ၼၼ်ႉၼႃႇ ပဵၼ်ၽီပႂ်ႉတူဝ် ၽီပႂ်ႉၵိင်းႁဝ်း ၸွႆႈႁဝ်း။ ဢၼ်ၼၼ်ႉၼႃႇ ပဵၼ်ပၢႆးဝူၼ်ႉႁဝ်း၊ ဢၼ်ၼၼ်ႉၼႃႇ ပဵၼ်တၢင်းႁၼ်ထိုင်ႁဝ်း တၢင်းယိူင်းဢၢၼ်းႁဝ်း တၢင်းႁဵတ်းႁဝ်းၵေႃႉလဵဝ်။ ပေႃးႁဝ်းၵႂႃႇလၢတ်ႈၼႄပိူၼ်ႈ ပေႃးႁဝ်းႁဵတ်းၸွမ်းပိူၼ်ႈ သင်ဝႃႈမၼ်းလီ ၵေႃႈၶႅၼ်းလူး၊ သင်ဝႃႈမၼ်းဢမ်ႇလီလူး ပိူၼ်ႈၼႆႉဢမ်ႇသႅင်ႇႁင်းၵူၺ်း၊ လီၵေႃႈဢမ်ႇသႅင်ႇ ဢမ်ႇလီၵေႃႈဢမ်ႇသႅင်ႇ၊ မၼ်းၵေႃႈၵႂႃႇႁင်းမၼ်းဢႃႈ၊ မၼ်းလၢတ်ႈပၼ်ၼႃႇ ၵေႃႈၵႂႃႇႁင်းမၼ်းဢႃႈ။ ဢၼ်လႆႈၶၢမ်ႇပဵၼ်တူဝ်ႁဝ်း ဢၼ်လႆႈၸၢမ်ႇပဵၼ်တူဝ်ႁဝ်း။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းတေႁဵတ်းသင်ၼႆ ႁဝ်းဢမ်ႇလူဝ်ႇၵႂႃႇလၢတ်ႈၼႄပိူၼ်ႈ။ ပေႃးႁဝ်းၼွၼ်းႁေဝူၼ်ႉ ဝူၼ်ႉလႆႈၵေႃႈတႅမ်ႈဝႆႉ ထတ်းသၢင်ႁင်းၵူၺ်း၊ ႁၼ်ဝႃႈမီးၽွၼ်းလီ ႁဵတ်းႁင်းၵူၺ်း၊ တေႁဵတ်းသင်ၵေႃႈယဝ်ႉ ႁဵတ်းႁင်းၵူၺ်း။ ၼၼ်ႉၼႃႇ ပဵၼ်ၸႂ်ႁဝ်း ပဵၼ်တူဝ်ႁဝ်း။ တူဝ်ႁဝ်း ႁဝ်းပိူင်ႇ၊ ၸႂ်ႁဝ်း ႁဝ်းပိူင်ႇ၊ ႁဝ်းပဵၼ်ၸဝ်ႈၶွင်မၼ်းၼႃႇ။ ၵွၵ်းႁူဝ်ၼႆႉ ႁဝ်းပဵၼ်ၸဝ်ႈၶွင်မၼ်းၼႃႇ၊ သၢႆၸႂ်ၼႆႉ ႁဝ်းပဵၼ်ၸဝ်ႈၶွင်မၼ်းၼႃႇ။ ႁဝ်းယႃႇပေၵႂႃႇယုၵ်ႉပၼ်ပိူၼ်ႈပိူင်ႇ။ ပေႃးႁဝ်းယုၵ်ႉပၼ်ပိူၼ်ႈပိူင်ႇၼႆႉ မိူၼ်ၽၢႆႉၼႂ်းမိုဝ်းႁဝ်းၼႆႉ ႁဝ်းပၼ်ပိူၼ်ႈယိပ်းပိူၼ်ႈၼႆႉ ႁဝ်းဢမ်ႇၸၢင်ႈႁႂ်ႈႁိုဝ်။ ၽၢႆႉမီးၼႂ်းမိုဝ်းႁဝ်းၼႆႉ ပေႃးႁဝ်းၵႂႃႇပၼ်ပိူၼ်ႈယိပ်းပိူၼ်ႈၼႆႉ မီးဢမ်ႇၼၢတ်ႈ မီးၼႂ်းမိုဝ်းပိူၼ်ႈၵမ်းလဵဝ်ၼႃႇ။ ၶေႃႈထီႉသီႇ ယူႇၸမ်ၵူၼ်းၸိူင်ႉႁိုဝ် ပဵၼ်ၸိူင်ႉၼၼ်ဝႃႈ။ ပေႃးႁဝ်းယူႇၸမ်ၵူၼ်းလီ ၵူၼ်းမီးပိင်ႇၺႃႇ ၵူၼ်းမီးတၢင်းႁူႉ ၵူၼ်းဢၼ်ၶတ်းၸႂ်တၢင်းၶိုၼ်ႈယႂ်ႇမႂ်ႇသုင် ၵူၼ်းမၢၵ်ႈၵူၼ်းမီး ပေႃးႁဝ်းယူႇၸမ်ၶဝ် ႁဵတ်းၵေႃႉၶဝ် ယူႇၸမ်ၶဝ် ႁဵတ်းၵေႃႉၶဝ် ပေႃးထႅင်ႈ 5 ပီ ႁဝ်းၵေႃႈတေပဵၼ်ၵူၼ်းမီးၸီးၵၢၼ်းလီ မီးပၵ်းပိူင်လီ မီးဢၵျၢင်ႉလီ မီးတၢင်းယၢမ်ႈလီ တၢင်းလၢတ်ႈလီ တၢင်းႁဵတ်းလီ ဢၵျၢမ်ႇလီ မိူၼ်သထေးၵေႃႉၼၼ်ႉၼႃႇ ပဵၼ်မႃးၵမ်းလဵဝ်။ 5 ပီ 6 ပီ ပဵၼ်ဢႃႈ။ သင်ဝႃႈ ႁဝ်းၵႂႃႇႁဵတ်းၵေႃႉမၼ်း မၼ်းသမ်ႉလၢတ်ႈထိုင်ၸိုဝ်ႈပိူၼ်ႈ ဢုပ်ႇၶႃႉၶိူဝ်းပိူၼ်ႈ သႄႉၼႄးပိူၼ်ႈ ပေႃးၵူၼ်းၸိူင်ႉၼၼ်ၼႆ ယႃႇပေႁဵတ်းၵေႃႉၶႃႈ။ ယႃႇပေႁဵတ်းၵေႃႉ။ ၵႃႈမၼ်းၶႂ်ႈလီဢႃႈ ယႃႇပေႁဵတ်းၵေႃႉ။ ၵွပ်ႈပိူဝ်ႈဝႃႈ ပေႃးဢၵျၢင်ႉမၼ်းမိူဝ်ႈၼႆႉ သႄႉၼႄးပိူၼ်ႈ ၶႃႉၶၢႆၸိုဝ်ႈပိူၼ်ႈ လၢတ်ႈထိုင်ၸိုဝ်ႈပိူၼ်ႈ ဢမ်ႇၼၼ်ၵေႃႈ ၸၢင်ႈလၵ်ႉၶူဝ်း ၸၢင်ႈလၵ်ႉလဵင်ႉႁေပိူၼ်ႈ လၵ်ႉၶူဝ်းပိူၼ်ႈမႃး လၵ်ႉၶွင်ပိူၼ်ႈဢဝ် ၸဝ်ႈပိူၼ်ႈၶႂ်ႈလႆႈၵေႃႈဢဝ် လိင်ႇဢဝ် ပႅတ်ႉဢဝ် ၵဝ်းဢဝ် လႅၼ်ဢဝ် ၵူၼ်းၸိူဝ်းၼၼ်ႉ ယႃႇပေႁဵတ်းၵေႃႉ။ ပေႃးဝၼ်းၼိုင်ႈမႃး မၼ်းတေၵူတ်ႉတေႃႇႁဝ်း မၼ်းတေဢဝ်ၸိုဝ်ႈႁဝ်းၼႆႉ ၵႂႃႇလၢတ်ႈထိုင်ပိူၼ်ႈ ဢၼ်ႁဝ်းဢုပ်ႇၵၼ်သင်ၼႆ မၼ်းမိူဝ်ႈလီတႄႉ မၼ်းလၢတ်ႈ၊ ၵမ်းၼိုင်ႈမႃး ပေႃးမၼ်းၸႃႉတေႃႇႁဝ်းၼႆ မၼ်းၵႂႃႇလၢတ်ႈမူတ်းဢႃႈ ၼႃႇ။ ပေႃးဝၼ်းၼႆႉ မၼ်းလၢတ်ႈထိုင်ၸိုဝ်ႈပိူၼ်ႈ မိူဝ်းၼႃႈမႃး ဝၼ်းၼိုင်ႈၸဝ်ႉၸဝ်ႉ မၼ်းၵေႃႈတေလၢတ်ႈထိုင်ၸိုဝ်ႈႁဝ်းဢႃႈ။ ႁဝ်းႁၼ်တႆးၵေႃႉႁဝ်း မိူဝ်ႈၼႆႉ မၼ်းဢဝ်ၶွင်ပိူၼ်ႈ မၼ်းဢဝ်ၶွင်လၢႆပိူၼ်ႈ၊ ဝၼ်းၼိုင်ႈမိူဝ်းၼႃႈမႃး မၼ်းၵေႃႈတေဢဝ်ၶွင်ႁဝ်းဢႃႈ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလူဝ်ႇလိူၵ်ႈႁဵတ်းၵေႃႉ ႁဵတ်းၵေႃႉၵူၼ်းလီ ဝူၼ်ႉလီ လၢတ်ႈလီ ႁဵတ်းလီ ၸိူဝ်းၼၼ်ႉၼႆႉ ႁဝ်းၵေႃႈတေပဵၼ်ၵူၼ်းႁဵတ်းလီ ဝူၼ်ႉလီ ႁဵတ်းလီ လၢတ်ႈလီ ၶိုင်ပွင်လွင်ႈလီၸွမ်းၶဝ်။ ပေႃးႁဵတ်းၵေႃႉၵူၼ်းဢမ်ႇလီ ႁဝ်းၵေႃႈတေပဵၼ်ၸိူင်ႉၼၼ်ၼႃႇ။ ပေႃးႁိုင်မႃး ထႅင်ႈ 5 ပီ ထႅင်ႈ 6 ပီ ႁဝ်းၵေႃႈတေၸပ်းဢၵျၢင်ႉ လၢတ်ႈထိုင်ၸိုဝ်ႈပိူၼ်ႈ ၶႃႉၶၢႆၸိုဝ်ႈပိူၼ်ႈ သႄႉၼႄးပိူၼ်ႈ ႁႃတၢင်းၽိတ်းပိူၼ်ႈ ၼႃႇ။ ပေႃးႁိုင်မႃးတေပဵၼ်ၸိူင်ႉၼၼ်။ ယႃႇပေသႄႉပိူၼ်ႈ ယႃႇပေၼႄးပိူၼ်ႈ။ ပေႃးႁဝ်းတူၺ်းပိူၼ်ႈ ဢၼ်ဢမ်ႇလီၼၼ်ႉ ႁဝ်းၵေႃႈယႃႇပေတၵ်ႉသဵင်၊ ၵွပ်ႈပိူဝ်ႈမၼ်းဢမ်ႇၸႂ်ႈလွင်ႈႁဝ်း၊ ၵွပ်ႈပိူဝ်ႈမၼ်းဢမ်ႇသႅင်ႇႁၢင်ႈႁဝ်း။ ႁဝ်းလူဝ်ႇတူၺ်းဝႃႈ မၼ်းႁဵတ်းသင်လႆႈ ဢၼ်ပဵၼ် တီႈၶႅမ်ႉၶႅမ်ႉ တီႈမၼ်းၼဵတ်းၼဵတ်း ဢၼ်ၼမ်ႉၵတ်ႉမၼ်းၼၼ်ႉ မၼ်းမေႃႁဵတ်းသင်။ ႁဝ်းလူဝ်ႇတူၺ်းဢၼ်လီမၼ်း၊ ႁဝ်းလူဝ်ႇတူၺ်းလွင်ႈလီမၼ်း၊ ႁဝ်းလူဝ်ႇယုၵ်ႉယွင်ႈလွင်ႈလီမၼ်း၊ ႁဝ်းလူဝ်ႇပၼ်ႁႅင်းၸႂ်လွင်ႈလီမၼ်း။ ဢၼ်ပဵၼ်လွင်ႈၵႂၢမ်းဢၼ်တေတိူဝ်ႉၸႂ်ၼၼ်ႉ ယႃႇပေလၢတ်ႈ။ ပေႃးလၢတ်ႈၼႆ မၼ်းတေတိူဝ်ႉၸႂ်။ ယႃႇပေၼႄးပိူၼ်ႈ၊ ပေႃးဝၢႆးမႃးတေတိူဝ်ႉၸႂ်။ ယႃႇပေၵူတ်ႉတေႃႇပိူၼ်ႈ၊ ပေႃးဝၼ်းမႃး ပိူၼ်ႈတေဢမ်ႇၶႂ်ႈႁဵတ်းၵေႃႉႁဝ်း ႁဝ်းၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ် ယူႇၸမ်ၵူၼ်းလီ ႁဵတ်းၵေႃႉၵူၼ်းလီ ႁဵတ်းၵေႃႉၵူၼ်းမီးပိင်ႇၺႃႇ။ ပေႃးဝၼ်းၼိုင်ႈမႃး ထႅင်ႈ 5 ပီ ႁိုဝ် ထႅင်ႈ 6 ပီ ႁဝ်းၵေႃႈတေပဵၼ်ၵူၼ်းၸိူင်ႉၼၼ်ၶႃႈ။ ၼႆႉ ၶေႃႈထီႉသီႇ။ ၶေႃႈထီႉႁႃႈ ႁႂ်ႈဢၢၼ်ႇလိၵ်ႈ ပပ်ႉဢၼ်လႂ်ပၼ်တၢင်းႁူႉ၊ ပပ်ႉဢၼ်လႂ်မီးၽွၼ်းလီ၊ ပပ်ႉဢၼ်လႂ် တေႁဵတ်းႁႂ်ႈၸၢတ်ႈပၢၼ်ႁဝ်းမီးလွင်ႈၶိုၼ်ႈယႂ်ႇ ၶိုတ်းၵၢပ်ႈၶိုတ်းပၢၼ်။ ႁဝ်းၵႃႈၵႃႈႁိုဝ်ၵေႃႈယဝ်ႉ ပပ်ႉလိၵ်ႈၼၼ်ႉ ႁဝ်းလူဝ်ႇသိုဝ်ႉမႃးဝႆႉ။ ပေႃးႁဝ်းသိုဝ်ႉဝႆႉပပ်ႉလိၵ်ႈဢၼ်ၶႅမ်ႉၶႅမ်ႉ ဢၼ်လီလီ ႁဝ်းၵေႃႈ မိူဝ်ႈတၼ်းႁဝ်းဢၢၼ်ႇ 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 ဢၢၼ်ႇထိုင်ၵႃႈလႂ် ႁဝ်းၶႅၼ်ႈဝႆႉ၊ ဢၢၼ်ႇထိုင်ၵႃႈလႂ် ႁဝ်းၶႅၼ်ႈဝႆႉ။ ဢၢၼ်ႇပပ်ႉလိၵ်ႈၼၼ်ႉ ဢၢၼ်ႇၼိုင်ႈပႅၼ်ႇ ဢၢၼ်ႇသွင်ပႅၼ်ႇ ဢၢၼ်ႇသၢမ်ပႅၼ်ႇ။ ပေႃးႁဝ်းဢၢၼ်ႇပပ်ႉလိၵ်ႈဢၼ်ၼၼ်ႉ ၼၼ်ႉၼႃႇ တေႁဵတ်းႁႂ်ႈၸၢတ်ႈပၢၼ်ႁဝ်းၼႆႉ ဢမ်ႇမီးၽႂ်မိူၼ်လႆႈ၊ ႁႅင်းလႄႈ ဢမ်ႇမီးၽႂ်မိူၼ်လႆႈ။ ၵွပ်ႈပိူဝ်ႈဝႃႈ ၵူၼ်းၼႆႉ ဢၢၼ်ႇလိၵ်ႈပပ်ႉလဵဝ်ၵၼ်ၵေႃႈယဝ်ႉ ၼႃႇ ဢၢၼ်ႇလိၵ်ႈပပ်ႉလဵဝ်ၵၼ်ၵေႃႈယဝ်ႉ တွင်းဢမ်ႇမိူၼ်ၵၼ်ၶႃႈ။ ၵေႃႉၼိုင်ႈၼႆႉ တွင်းတီႈၼႆႈ၊ ၵေႃႉၼိုင်ႈၼႆႉ တွင်းတီႈၼႆႈ။ ပပ်ႉလိၵ်ႈပပ်ႉလဵဝ်ၵၼ်ၵူၺ်း ႁဝ်းၶႃႈလႄႈ တင်းတႆးၵေႃႉၶႃႈ ဢၢၼ်ႇၸွမ်းၵၼ်၊ မၼ်းၵေႃႈဢၢၼ်ႇ ႁဝ်းၵေႃႈဢၢၼ်ႇ ဢၢၼ်ႇသၢမ်ပႅၼ်ႇမိူၼ်ၵၼ်။ ၵူၺ်းၵႃႈ ဢဝ်ၵႂႃႇၸႂ်ႉလွၼ်ႉမွၼ်းမၼ်းၼႆႉ ဢမ်ႇမိူၼ်ၵၼ်။ ၵွပ်ႈပိူဝ်ႈဝႃႈ ဢၵျိူၵ်ႈဢမ်ႇမိူၼ်ၵၼ် ၼႃႇ။ ၽႂ်ဢမ်ႇမိူၼ်ႁဝ်းလႆႈ ဢၼ်ဝႃႈၼၼ်ႉ ႁဝ်းတေပဵၼ်ၵူၼ်းမီးၼမ်ႉၵတ်ႉ မေႃပူၵ်းပွင်တူဝ်ၵဝ်ႇ လွင်ႈၵႃႉၶၢႆ လွင်ႈႁႃငိုၼ်း လွင်ႈႁဵတ်းသၢင်ႈ ၵူႈသမ်ႇသႅၼ်းပိူင် လွင်ႈမေႃလၢတ်ႈ မေႃၵပ်းသိုပ်ႇပိူၼ်ႈ မေႃပူၵ်းပွင်ပိူၼ်ႈ မေႃဝၢင်းၽႅၼ် ၼႃႈၵၢၼ်တႃငၢၼ်းၵူႈလွင်ႈ ၼႃႈႁိူၼ်းတႃယေးၵူႈလွင်ႈ ဢမ်ႇဝႃႈၵၢၼ်သုၼ်ႇတူဝ် ၵၢၼ်ၼႃႈဝၢၼ်ႈတႃၼႃး ၵၢၼ်ယႂ်ႇၵၢၼ်လူင်ၵူႈလွင်ႈ ပပ်ႉလိၵ်ႈၼၼ်ႉၼႃႇ မၼ်းတေႁဵတ်းႁႂ်ႈႁဝ်း လႅၵ်ႈလၢႆႈၶိုၼ်ႈၵႂႃႇ ပဵၼ်ၵူၼ်းၵႄႇ ပဵၼ်ၵူၼ်းၶႅၼ်ႇ ပဵၼ်ၵူၼ်းမီးတၢင်းႁူႉ။ ၵူၼ်းဢၼ်ၶဝ်ၶႅၼ်ႇယူႇတေႃႈလဵဝ်ၼၼ်ႉ ဢၼ်ႁဝ်းႁၼ်ဝႃႈ ၶဝ်ပဵၵ်ႉၶႅမ်ႉဢေႈ လၢတ်ႈသင်ၵေႃႈမိူၼ်ၼၼ် လၢတ်ႈသင်ၵေႃႈပႄႉလီထွမ်ႇ။ ပေႃးႁဝ်းၵႂႃႇႁၼ်ၵူၼ်းၵႄႇၼႆႉ ၵွပ်ႈပိူဝ်ႈၶဝ်ၸဝ်ႈၸိူဝ်းၼၼ်ႉ ဢၢၼ်ႇမႃးပပ်ႉလိၵ်ႈၼႆႉ ၼမ်ၼႅၼ်ႈယဝ်ႉဢႃႈ ၼႃႇ။ ပေႃးသူၸဝ်ႈၶႂ်ႈႁူႉဝႃႈ ဢၢၼ်ႇယဝ်ႉလၢႆပပ်ႉ မိူဝ်းလႄႇတူၺ်းတီႈႁိူၼ်းၶဝ်လႄႈ၊ ယွၼ်းမိူဝ်းလႄႇတူၺ်းလူး၊ ယွၼ်းမိူဝ်းလႄႇတီႈႁိူၼ်းၶႃႈ။ ပေႃးမိူဝ်းလႄႇဢႃႈ တေလႆႈႁၼ်တီႈၼင်ႈၶဝ်ၼၼ်ႉ ပပ်ႉလိၵ်ႈပဵၼ်ဢႅမ်ႈ ပဵၼ်ဢႅမ်ႈ ပဵၼ်ဢႅမ်ႈဢႃႈ။ ၵူၼ်းဢၼ်လၢတ်ႈသင်ၵေႃႈၶႅမ်ႉ ဢုပ်ႇသင်ၵေႃႈလႅပ်ႈ လၢတ်ႈသင်ၵေႃႈၸိုဝ်ႈၸႂ်ႈၵူႈမဵဝ်း ၵူၼ်းၸိူဝ်းၼၼ်ႉ ၶဝ်ဢၢၼ်ႇလိၵ်ႈမႃးၼမ်ၼႃႇယဝ်ႉ။ ၵူၺ်းၵႃႈ ၵူၼ်းမၢင်ၵေႃႉ ၶဝ်ဢမ်ႇလၢတ်ႈ ၶဝ်ဢမ်ႇလၢတ်ႈဝႃႈ ၶႃႈလႆႈဢၢၼ်ႇပပ်ႉၸိူဝ်းၼႆႉ မဵဝ်းၼႆႉ မဵဝ်းၼႆႉ ၼမ်ၼႃႇယဝ်ႉၼႆ ၶဝ်ဢမ်ႇလၢတ်ႈၶႃႈ။ ၵူၼ်းမၢင်ၵေႃႉၵျိူၵ်ႈလၢတ်ႈ၊ ၵူၼ်းမၢင်ၵေႃႉၵျိူၵ်ႈႁဵတ်း၊ ၵူၼ်းမၢင်ၵေႃႉၵျိူၵ်ႈၸူႉတၢင်းႁူႉ ႁွမ်တၢင်းႁူႉ ဢမ်ႇမိူၼ်ၵၼ်ၶႃႈ။ ၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈ ၸင်ႇဝႃႈ ၵူၼ်းႁဝ်းၼႆႉ ယႃႇပေထၢင်ႇလဵၵ်ႉၵၼ်။ မၼ်းမီးၼမ်ႉၵတ်ႉၵူႈၵေႃႉၶႃႈ၊ မၼ်းမီးပိင်ႇၺႃႇၵူႈၵေႃႉၶႃႈ။ ၵွၵ်းႁူဝ်ၼိုင်ႈလုၵ်ႈ ပိင်ႇၺႃႇၼိုင်ႈမဵဝ်း ၶဝ်တိုၼ်းမီးယူႇၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁၼ်ၼႆ ႁၼ်ၵူၼ်းၸိူင်ႉႁိုဝ်ၵေႃႈယဝ်ႉ သိုပ်ႇသမ်ႇၵပ်းသိုပ်ႇၶဝ် ၶႅမ်ႉၶႅမ်ႉဝႆႉ၊ ယႃႇပေတဵၵ်းတဵင်ပိူၼ်ႈ၊ ယႃႇပေထၢင်ႇလဵၵ်ႉပိူၼ်ႈ။ ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈ ယင်းမီးဢပုမ်ႇဢၼ်ၼိုင်ႈဝႃႈ ၽီလူးၼႆႉ လႆႈၵႂႃႇပိုင်ႈတဝ်ႇဢဝ်ၼႆၶႃႈဝႃႈ။ ၽီလူးလႆႈၵႂႃႇပိုင်ႈတဝ်ႇ။ ၽီလူးၼႆႉ တူဝ်ယႂ်ႇၵႃႈႁိုဝ် ယင်းလႆႈၵႂႃႇပိုင်ႈတဝ်ႇဢႃႈ ၼႂ်းဢပုမ်ႇၼၼ်ႉ။ ၽီလူးၼႆႉ မၼ်းၵႂႃႇႁႃၵိၼ်တၢင်းၵိၼ်ၼႃႇ သမ်ႉၵႂႃႇၺႃးမူးသိူဝ်း ၵၢင်မတ်ႉဢဝ်တိၼ်ဝႆႉ။ ၵမ်းၼႆႉ မူးသိူဝ်းသမ်ႉပႆႇမႃးႁွတ်ႈ တဝ်ႇသမ်ႉမႃးတၢင်းဢႃႈ။ မၼ်းဝႃႈ တႆးၵေႃႉတဝ်ႇ တႆးၵေႃႉတဝ်ႇ မႃးၸွႆႈၵဝ်ဢိတ်းလူး ၵဝ်ၵႂႃႇဢမ်ႇလႆႈဝႃႈ။ ႁဵတ်းသင်လႃႇ ၼႂ်းႁူၺ်ႈၼႂ်းလွႆၼႆႉ ပိူၼ်ႈၵူဝ်ၸဝ်ႈၵူႈမဵဝ်းဢေႃႈ တူဝ်ယႂ်ႇပေႃးတၼ်းၼႆႉ သမ်ႉၵႂႃႇဢမ်ႇလႆႈ ပဵၼ်သင်ဢႃႈ။ ၼႆႉ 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 ထုၵ်ႇႁႅဝ်ႉမူးသိူဝ်းၵၢင်ဝႆႉဢႃႈ ၶႃႈၵႂႃႇဢမ်ႇလႆႈ မႃးၸွႆႈၵဝ်ဢိတ်းၼႆႉ မႃးၶူပ်းသိူၵ်ႈၶၢတ်ႇႁႂ်ႈလူး။ ၽီလူးယင်းလႆႈပိုင်ႈတဝ်ႇ။ ၵမ်းၼႆႉ ဢၢၼ်ႇၶေႃႈထီႉသီႇယဝ်ႉၶႃႈၼေႃႈ။ ဢဝ်ၶေႃႈထီႉႁႃႈယဝ်ႉၶႃႈ။ ၶေႃႈထီႉႁႃႈၼႆႉ လိူၵ်ႈဢၢၼ်ႇပပ်ႉလိၵ်ႈလီလီ ၵႆႉၵႆႉဢၢၼ်ႇ ယဝ်ႉၵေႃႈသိုဝ်ႉမႃးဝႆႉ။ ပေႃးပဵၼ်ပပ်ႉလိၵ်ႈလီ မီးတၢင်းႁူႉၼႆ သိုဝ်ႉဝႆႉၶႃႈ။ ၵႃႈႁိုဝ်ၵေႃႈယဝ်ႉ သိုဝ်ႉဢၢၼ်ႇၶႃႈ ယႃႇပေသိုဝ်ႉလၢႆ။ သိုဝ်ႉပပ်ႉၼႆႉ ယႃႇပေသိုဝ်ႉလၢႆ။ သိုဝ်ႉၶမ်းၼႆႉ ဝၢတ်ႇၼိုင်ႈ 20,000 လႆႈယူႇၵႃႈၼၼ်ႉၵူၺ်း။ ပေႃးသိုဝ်ႉပပ်ႉၼႆႉ ပပ်ႉၼိုင်ႈၵူၺ်း တေႁဵတ်းႁႂ်ႈႁဝ်းမီးငိုၼ်း ၼမ်ပဵၼ်လၢႆလၢၼ်ႉ ပဵၼ်လၢႆသိပ်းလၢၼ်ႉ ပဵၼ်ၼမ် ၼမ်တေႃႇၼမ် ၵႃႈႁိုဝ်ၵေႃႈ လၢတ်ႈလႆႈၶႃႈ တႅပ်းတတ်းၵၢင်လႆႈ။ ၵွပ်ႈပိူဝ်ႈၸိူင်ႉၼၼ် ယွၼ်းႁႂ်ႈတႆးၵေႃႉႁဝ်းၶဝ် ပေႃႈမႄႈပီႈၼွင်ႉၶဝ် ၶတ်းၸႂ်တူၺ်းလိၵ်ႈ ဢၢၼ်ႇလိၵ်ႈၼမ်ၼမ် တၢင်းႁူႉၼၼ်ႉ မၼ်းမီးၼႂ်းလိၵ်ႈၶႃႈ။ သိုပ်ႇသေၼႆႉ ၶေႃႈထီႉႁူၵ်းၶႃႈ။ ၶေႃႈထီႉႁူၵ်း ၶေႃႈထီႉႁူၵ်းၼႆႉ လိၵ်ႈဢမ်ႇတၼ်းဢၢၼ်ႇ လႆႈႁဵတ်းၵၢၼ်ၼမ်ၼႃႇ ၵူၺ်းၵႃႈ သမ်ႉတေႁိုဝ် ႁႂ်ႈၸၢတ်ႈပၢၼ်ၼႆႉ မီးလွင်ႈၶိုၼ်ႈယႂ်ႇမႂ်ႇသုင်ၼေႃႈ ၼႆဝႃႈ တေႁိုဝ်။ ၵမ်းၼႆႉသမ်ႉ ထွမ်ႇတြႃးဝႃႈ ထွမ်ႇတြႃး ပိူၼ်ႈဝႃႈ ပေႃးၵႂၢမ်းၵူၼ်းသိုၵ်းၼႆႉၼႃႇ ပိူၼ်ႈႁွင်ႉဝႃႈ ပၼ်သၽေႃးတြႃးၼႆဝႃႈ ပေႃးၵႂၢမ်းၵူၼ်းသိုၵ်းတႄႉ။ တႄႇဝႃႈ ပေႃးၵႂၢမ်းၵူၼ်းဝၢၼ်ႈၵူၼ်းၼႃး မိူဝ်ႈလဵဝ်တႄႉ ဢွၵ်ႇမႃးၵႂၢမ်းမႂ်ႇၶေႃႈၼိုင်ႈ ၶႅမ်ႉၼႃႇ ထွမ်ႇဢၼ်ပိူၼ်ႈမေႃလၢတ်ႈ မိူၼ်ၸိူင်ႉၼင်ႇ ပၢင်တၢၼ်ႈၶႆႈၼႃႇၶႃႈၼေႃႈ။ ပေႃးထွမ်ႇဢၼ်ပိူၼ်ႈႁဵတ်းပၢင်တၢၼ်ႈၶႆႈၼႆႉ ၶႅမ်ႉၼႃႇၶႃႈ။ သူၸဝ်ႈထွမ်ႇၼမ်ၼမ် ထွမ်ႇၼမ်ၼမ် ထွမ်ႇၼမ်ၼမ်ၼႃႇ။ လၢႆးသွၼ်လိၵ်ႈၼႆႉ မၼ်းမီးသီႇမဵဝ်းၵူၺ်း။ ၵူၼ်းတႃမွတ်ႇ ပိူၼ်ႈထွမ်ႇၼမ်ၼမ် ပိူၼ်ႈၵေႃႈလၵ်းလႅမ်လႆႈ။ ၵူၼ်းႁူၼူၵ်ႇ ၵူၼ်းဢမ်ႇမေႃလၢတ်ႈၵႂၢမ်း ပိူၼ်ႈတႅမ်ႈ တႅမ်ႈ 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 ပိူၼ်ႈၵေႃႈမေႃလိၵ်ႈလႆႈၼႃႇ။ မၼ်းမီးသီႇမဵဝ်းၵူၺ်း။ တႅမ်ႈၼမ်ၼမ် ထွမ်ႇၼမ်ၼမ် လၢတ်ႈၼမ်ၼမ် တူၺ်းၼမ်ၼမ်ၼႃႇ မၼ်းမီးသီႇမဵဝ်း။ ၼႂ်းသီႇမဵဝ်းၼႆႉ ႁႂ်ႈႁဵတ်း သိုပ်ႇႁဵတ်း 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 ယႃႇၵိုတ်းယႃႇလိုဝ်ႈ ယႃႇၵိုတ်းယႃႇလိုဝ်ႈ ႁဵတ်းၵႂႃႇတိၵ်းတိၵ်းဢႃႈ။ ၼႂ်းသီႇမဵဝ်းၼႆႉ ပဵၼ်လႆႈမဵဝ်းလႂ်ၵေႃႈ တိုၼ်းမီးဢၵျူဝ်းၶႃႈ။ သင်ဝႃႈဢမ်ႇတၼ်းဢၢၼ်ႇၵေႃႈ ႁႂ်ႈထွမ်ႇၼမ်ၼမ်ၼႃႇ ထွမ်ႇၼမ်ၼမ်ၶႃႈ။ မၼ်းၵေႃႈမိူၼ်ဢၢၼ်ႇၼႃႇ ထွမ်ႇၼမ်ၼမ်ၼႃႇ ထွမ်ႇၼမ်ၼမ်။ ပေႃးမဵဝ်းဢၼ်လႂ်တူၺ်းၵေႃႈ တူၺ်းၼမ်ၼမ် တူၺ်းတိၵ်းတိၵ်း တူၺ်းတိၵ်းတိၵ်း။ ပေႃးမဵဝ်းဢၼ်လႂ်တႅမ်ႈၵေႃႈ တႅမ်ႈတိၵ်းတိၵ်း တႅမ်ႈတိၵ်းတိၵ်း တႅမ်ႈၼမ်ၼမ်ၼႃႇ။ ပေႃးမဵဝ်းဢၼ်လူဝ်ႇလၢတ်ႈၵေႃႈ လၢတ်ႈၼမ်ၼမ် လၢတ်ႈၼမ်ၼမ် လၢတ်ႈၼမ်ၼမ်။ ဢေႃႈ ၵၢပ်ႈတေႃႈလဵဝ်ၼႆႉ ပေႃးဝႃႈ ႁႂ်ႈၶိုတ်းၵၢပ်ႈၶိုတ်းပၢၼ်ၼႆႉ လူဝ်ႇၽိုၵ်းလၢတ်ႈ မိူၼ်ဢၼ်သြႃႇမိူင်းလီမႃးလၢတ်ႈၼႆႉ ယႃႇပေၵူဝ် ယႃႇပေဢၢႆ ၶတ်းၸႂ်ဢဝ်ၼႃႈႁဝ်းၼႆႉ ဢွၵ်ႇမႃးယူႇတီႈၼႃႈမိုဝ်းထိုဝ်ၼႆႉ ၼႃႈၽူင်းၼႆႉ ႁဝ်းၵေႃႈလၢတ်ႈ ႁႃဢဝ်တၢင်းႁူႉၶႅမ်ႉၶႅမ်ႉ မႃးလၢတ်ႈၵူႈဝၼ်း ၵူႈဝၼ်း ၵူႈဝၼ်းၶႃႈ။ ပေႃးႁိုင်မႃး မၼ်းတေၶႅမ်ႉမႃးၶႃႈၼႃႇ။ ထတ်းသၢင်တူၺ်း ၸႅတ်ႈသႄးတူၺ်း ၶိုင်ပွင်ဝႆႉ ႁၢင်ႈႁႅၼ်းဝႆႉ တေလၢတ်ႈမဵဝ်းလႂ် ဢၼ်လႂ်ၵေႃႈ ႁဵတ်းဝၼ်းဢိတ်းဝၼ်းဢိတ်း ပေႃးႁိုင်မႃးတေၶႅမ်ႉၶႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ သၢင်ႈၼမ်ႉၵတ်ႉတူဝ်ၵဝ်ႇၼႃႇ၊ သၢင်ႈၼမ်ႉၵတ်ႉတူဝ်ၵဝ်ႇ ႁႂ်ႈၼမ်ႉၵတ်ႉတူဝ်ၵဝ်ႇၼႆႉ မိူၼ်ၼင်ႇတူၼ်ႈမႆႉၼၼ်ႉၼႃႇ၊ တူၼ်ႈမႆႉလဵၵ်ႉလဵၵ်ႉၼႆႉ ပဵၼ်မဵတ်ႉ မဵတ်ႉလဵဝ်ၵူၺ်းႁႃႉ၊ ဢဝ်လူင်းတီႈလိၼ် ႁူတ်းၼမ်ႉမၼ်းပၼ်ၼႆႉ တူၼ်ႈမႆႉၼႆႉ တႅၵ်ႇတူၼ်ႈၶိုၼ်ႈမႃး ႁႂ်ႈမီးသွင်ဝႂ် မီးႁူၵ်းဝႂ် မီးပႅတ်ႇဝႂ် မီး 10 ဝႂ် ၶိုၼ်ႈပဵၼ်လၢႆလၢႆဝႂ် မီးၵိင်ႇ မီးၵၢၼ်ႈ ပေႃးၵၢၼ်ႈယႂ်ႇၵိင်ႇယႂ်ႇၼႆႉ မီးမွၵ်ႇမီးမၢၵ်ႇၼႃႇ။ ၵူၼ်းႁဝ်းၵေႃႈမိူၼ်ၼၼ်ၼႃႇ၊ ၼႂ်းတူဝ်ႁဝ်းၼႆႉ ႁဝ်းလူဝ်ႇႁဵတ်းႁႂ်ႈပဵၼ်မႃးမိူၼ်တူၼ်ႈမႆႉၼၼ်ႉၼႃႇ။ ၼႂ်းတူဝ်ႁဝ်းၼႆႉ မၼ်းမီးလွင်ႈႁတ်းႁၢၼ်၊ ႁဝ်းလူဝ်ႇၽုၵ်ႇၸႂ်ႁတ်းႁၢၼ်ၼႃႇ။ ၸႂ်ႁတ်းႁၢၼ်ၼၼ်ႉ ဢဝ်ႁႅင်းႁူတ်းၶႃႈလႃႇ။ ပေႃးတူၼ်ႈမႆႉၼႆ ပိူၼ်ႈဢဝ်ၼမ်ႉႁူတ်းၼေႃႈ။ ပေႃးၸႂ်ၼႆႉႁမ်ႉ ဢဝ်တၢင်းႁူႉမႃးႁူတ်းၶႃႈ၊ ဢဝ်ပိင်ႇၺႃႇမႃးႁူတ်းၶႃႈ၊ ႁႂ်ႈတူၼ်ႈမၼ်းယႂ်ႇၶိုၼ်ႈ ယႂ်ႇၶိုၼ်ႈၼၼ်ႉၼႃႇ။ ပေႃးတူၼ်ႈယႂ်ႇၶိုၼ်ႈၵေႃႈ ပဵၼ်တူၼ်ႈပိင်ႇၺႃႇ ပဵၼ်တူၼ်ႈတၢင်းႁူႉ ပဵၼ်တူၼ်ႈၼမ်ႉၵတ်ႉ ပဵၼ်တူၼ်ႈပၢႆးဝူၼ်ႉၶပ်ႉ။ ယဝ်ႉၵေႃႈ ပေႃးတူၼ်ႈမႆႉၼႆႉ ပေႃးယႂ်ႇမီးႁူမ်ႈ ၼူၵ်ႉၵေႃႈမႃးယူႇပဵၼ်မိုၼ်ႇတူဝ်ၵေႃႈလႆႈ၊ ပေႃးမီးမွၵ်ႇ ၼူၵ်ႉဢွၼ်ႇမႃးၵိၼ်မွၵ်ႇ ၽိုင်ႈမႃးဢဝ်ၼမ်ႉၸဵမ်းၵေႃႈလႆႈ၊ ပေႃးမီးမၢၵ်ႇ ၵူၼ်းၵိၼ်ၵေႃႈလႆႈ။ ၵူၼ်းႁဝ်းၵေႃႈမိူၼ်ၼၼ်ၶႃႈ။ ဢမူၺ်ႇ တႃႇႁဝ်းတေပၼ်လုၵ်ႈလၢၼ်ႁဝ်းဝၼ်းမိူဝ်းၼႃႈၼၼ်ႉ ႁဝ်းၶႃႈလူဝ်ႇႁဵတ်းဝႆႉ လၢတ်ႈဝႆႉၼမ်ၼမ်။ ပေႃးႁဝ်းၶႃႈႁဵတ်းဝႆႉ လၢတ်ႈဝႆႉၼမ်ၼမ် ဢၼ်ႁဝ်းၶႃႈလၢတ်ႈ လိူၵ်ႈဢဝ်ဢၼ်လီမႃးလၢတ်ႈ လိူၵ်ႈဢဝ်ဢၼ်လီမႃးသွၼ်ဝႆႉ။ ႁိုင်မႃး ၵႃႈယႂ်ႇလိူဝ်ငိုၼ်းၶမ်း၊ ၵႂၢမ်းလၢတ်ႈၼႆႉ ၵႃႈယႂ်ႇလိူဝ်ငိုၼ်းၶမ်း။ ၵွပ်ႈပိူဝ်ႈဝႃႈ ၵႂၢမ်းလၢတ်ႈၼႆႉ ပေႃးမၼ်းၵႂႃႇမႅၼ်ႈၸွမ်းဝႃႇသၼႃႇ ၵူၼ်းၵေႃႉဢၼ်မီးတၢင်းလူဝ်ႇလႄႈ ဢဝ်ၵႂႃႇၸႂ်ႉတိုဝ်း မၼ်းၵႂႃႇႁဵတ်းႁႂ်ႈၽဝၵေႃႉၼၼ်ႉ ၶိုၼ်ႈယႂ်ႇမႂ်ႇသုင်ၼႃႇ၊ ႁဵတ်းႁႂ်ႈၸၢတ်ႈပၢၼ်ၶဝ်မီးတၢင်းၶိုၼ်ႈယႂ်ႇ။ ၵွပ်ႈပိူဝ်ႈၼၼ် ၵႂၢမ်းလၢတ်ႈ မီးၵႃႈယႂ်ႇ မီးၵႃႈၶၼ်လိူဝ်ငိုၼ်းၶမ်း။ တႃႇႁဝ်းတေပၼ်ဢမူၺ်ႇဝႆႉ လုၵ်ႈႁဝ်းလၢင်းႁဝ်း ပေႃးပဵၼ်ငိုၼ်းၶမ်းၼၼ်ႉ မေႃသဵင်ႈ။ တႄႇပေႃးႁဝ်းဢဝ် ၵူၺ်းၵႃႈ ပေႃးႁဝ်းဢဝ်တၢင်းႁူႉ ဢၼ်ၶႅမ်ႉၶႅမ်ႉ မႃးသႂ်ႇဝႆႉပၼ် ၸိူင်ႉၼႂ်းယူႇထုပ်ႉၼႆႉ ၼႂ်းယူႇထုပ်ႉၼႆႉ သႂ်ႇဝႆႉၼမ်ၼမ်။ ၸိူဝ်းဢၼ်မေႃလိၵ်ႈ ဢၼ်သဵင်လီ ဢၼ်မိူၼ်ၼင်ႇ ဢလွင်းမုၼိၵုင်ႇ ပႅင်ႇၵႅၼ်ႇၵျွင်ႇသိင်ႇ ႁေႃးပဵၼ်တွၼ်ႈပဵၼ်တွၼ်ႈ ႁႂ်ႈသႂ်ႇဝႆႉၶႃႈ။ သူၸဝ်ႈတေလႆႈငိုၼ်းၼေႃႈ။ ႁေႃးလိၵ်ႈၶုၼ်သၢမ်လေႃး ၼၢင်းဢုပဵမ်ႇ ႁေႃးၶႅမ်ႉၶႅမ်ႉ ႁေႃးပဵၼ်တွၼ်ႈပဵၼ်တွၼ်ႈ သႂ်ႇဝႆႉၶႃႈ။ သူၸဝ်ႈတေလႆႈငိုၼ်းၼေႃႈ။ ၵူၼ်းဢၼ်သဵင်လီ ၵူၼ်းဢၼ်ပေႉၼမ်ႉၵႂၢမ်းပၢၼ်ၵဝ်ႇ လိၵ်ႈဢလွင်းၵူႈမဵဝ်းမဵဝ်း လိၵ်ႈမေႃၵႂၢမ်းပၢၼ်ၵဝ်ႇၵူႈမဵဝ်းမဵဝ်း လိၵ်ႈ မိူၼ်ၸိူင်ႉၼင်ႇ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉၼေႃႈ ၵဵင်သိူင်းမိူင်းၶွၼ်းဝႃႈ မုၼိၵုင်ႇ ပႅင်ႇၵႅၼ်ႇၵျွင်ႇသိင်ႇ ဢလွင်းၼူၵ်ႉၶဵဝ် ဢလွင်းမႁူဝ်ၶဵဝ် ဢလွင်းၼၢင်းၸမ်ႇပူး ဢလွင်းၶုၼ်သၢမ်လေႃး ၼၢင်းဢုပဵမ်ႇ ဢလွင်းဢၢႆႈၸွၵ်ႇၸၢင်ႉပႅတ်ႉ ၼၼ်ႉတႄႉမီးဢႃႉၼႃႇ ၶႅမ်ႉၵႄႈ။ ယဝ်ႉၵေႃႈ ၵူႈလွင်ႈလွင်ႈၵႃႈ ၵူႈမဵဝ်းမဵဝ်း ၸိူဝ်းဢၼ်သူၸဝ်ႈပေႉၵႂၢမ်းပၢၼ်ၵဝ်ႇ ၼမ်ႉၵႂၢမ်းၵေႃႈပေႉ သဵင်ၵေႃႈၶႅမ်ႉ လင်ႇၵႃႇၵေႃႈလႆႈလီ သူၸဝ်ႈလူဝ်ႇႁဵတ်းဝႆႉ ဢတ်းဢဝ်သဵင်သူၸဝ်ႈၼၼ်ႉ လူင်းဝႆႉၼႂ်းယူႇထုပ်ႉ ပဵၼ်တွၼ်ႈပဵၼ်တွၼ်ႈၼႆႉ ငိုၼ်းၼႆႉတေသဝ်း ငိုၼ်းၼႆႉတေၶဝ်ႈမႃးၵႂႃႇပဝ်ႇသူၵေႃႉလဵဝ်ၶႃႈ။ သူၸဝ်ႈဢမ်ႇယၢပ်ႇသင်ၶႃႈ။ ဢၼ်ၼႆႉၵၢပ်ႈပၢၼ်တူဝ်လဵဝ်ၶႃႈၼႃႇ။ မိူၼ်ႁဝ်းလုင်းသြႃႇမႃးလၢတ်ႈၼႆႉၵေႃႈ လႆႈငိုၼ်းၶႃႈ လႆႈငိုၼ်းၶႃႈ။ ပေႃးႁဝ်းၶႃႈလၢတ်ႈၵႂႃႇႁႂ်ႈၼႆ မိူဝ်ႈၼႆႉတေလၢတ်ႈၼႂ်းၾဵတ်ႉပုၵ်ႉ မိူဝ်ႈၽုၵ်ႈသမ်ႉၵႂႃႇလူင်းၼႂ်းယူႇထုပ်ႉ ႁိုင်မႃး ႁိုင်မႃး ပိူၼ်ႈသမ်ႉမႃးတဵၵ်းတူၺ်း တဵၵ်းတူၺ်း တဵၵ်းတူၺ်းၼႃႇ ၵူၼ်းတူၺ်းၵေႃႈၼမ်ၶိုၼ်ႈ ၼမ်ၶိုၼ်ႈ ငိုၼ်းၵေႃႈလႆမႃးႁင်းၵူၺ်းၶႃႈဢေႃႈ ပေႃႈမႄႈပီႈၼွင်ႉၶဝ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇႁဵတ်းႁႂ်ႈၶႅမ်ႉ လူဝ်ႇႁဵတ်းႁႂ်ႈလီ လူဝ်ႇၶိုင်ပွင် ၶတ်းၸႂ်ၶိုင်ပွင် ႁဵတ်းသၢင်ႈ ႁႂ်ႈၶႅမ်ႉၶိုၼ်ႈလိူဝ်ၵဝ်ႇ ႁႂ်ႈၶႅမ်ႉတွၼ်းလိူဝ်ၵဝ်ႇ ၶႅမ်ႉယဝ်ႉၶႅမ်ႉထႅင်ႈ လီယဝ်ႉလီထႅင်ႈ လီသေဢွၼ် တွၼ်းသေၵဝ်ႇ ဢၼ်ၵႂၢမ်းတႆးႁဝ်းဝႃႈၼၼ်ႉၼႃႇ ၶတ်းၸႂ်တူၺ်းၼႃႇ ၸၢမ်းတူၺ်းၶႃႈၼေႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ႁူပ်ႉၵၼ်ထႅင်ႈဝၼ်းမႂ်ႇ မိူဝ်ႈၽုၵ်ႈၶႃႈ။ မႂ်ႇသုင်ၶႃႈ။